မႂ်ႇသုင်ၶႃႈ ယိၼ်းလီႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် တႆးလွတ်ႈလႅဝ်းႁဝ်းၶဝ် တင်းသဵင်ႈယူႇၶႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉ ႁဝ်းၶႃႈတေမီးတင်းၶၢဝ်ႇ ၽႅၼ်ႇလိၼ်ဝႆ ဢိင်ႇသၼ်ႇ တီႈမိူင်းၵိုင် ၼႆၶႃႈ။ ၽႅၼ်ႇလိၼ်ဝႆ ဢိင်ႇသၼ်ႇ တီႈမိူင်းၵိုင် မိူင်းတႆးပွတ်းၸၢၼ်းလႄႈ ႁူမ်ႈပႃးထႅင်ႈ သၢမ်ၸႄႈဝဵင်း တီႈၼႂ်းမိူင်းႁူမ်ႈတုမ်။ ၸွမ်းၼင်ႇ ႁွင်ႈၵၢၼ်ၾိင်ႈၾႃႉရႃႇသီႇ မိူင်းႁူမ်ႈတုမ် ပိုၼ်ၽၢဝ်ႇဝႆႉၼၼ်ႉ ၽႅၼ်ႇလိၼ်ဝႆ ဢိင်ႇသၼ်ႇ ႁႅင်းသၼ်ႇဝႆ ၸၼ်ႉပၢၼ်ၵၢင် ၼႂ်းၶၢဝ်းတၢင်း 2 ဝၼ်း ၽႅၼ်ႇလိၼ်ဝႆၵႂႃႇ သီႇပွၵ်ႈ ၼႂ်းၸႄႈဝဵင်းမိူင်းၵိုင် မိူင်းတႆးပွတ်းၸၢၼ်း တီႈဝဵင်းပလႅတ်ႉဝႃႉလႄႈ ဝဵင်းၽလၢမ်း မိူင်းၶျၢင်း ႁူမ်ႈပႃးထႅင်ႈ ဝဵင်းၸေႇတုၵ်ႉတရႃႇ တိူင်းမၵူၺ်း ၼႆၶႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 7 ပထမလိူၼ် 8 လပ်း ယၢမ်းၵၢင်ၼႂ်ၸဝ်ႉ 1 မူင်းပၢႆ 8 မိၼိတ်ႉပၢႆ 22 ၸႅၵ်ႉၵၢၼ်ႉၼၼ်ႉ ၽႅၼ်ႇလိၼ်ဝႆ တီႈမိူင်းၵိုင် ႁႅင်းသၼ်ႇဝႆ ၸၼ်ႉပၢၼ်ၵၢင် 4.8 ရိၵ်ႉတႃႇ တၢင်းလိုၵ်ႉလူင်းတႂ်ႈလိၼ် 10 ၵီႇလူဝ်ႇမီႇတႃႇ ၽၢႆႇတၢင်းၸဵင်ႇႁွင်ႇဝၼ်းတူၵ်း ဝဵင်းမိူင်းၵိုင် ယၢၼ်ၵႆၵၼ်တင်းဝဵင်းမွၵ်ႇ 27 လၵ်း ၼႆၶႃႈ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ လႆႈႁပ်ႉႁူႉၸွမ်းၽႅၼ်ႇလိၼ်ဝႆ ပွၵ်ႈၵမ်းၼႆႉသေ ၸိူဝ်းၸွမ်းဢိူင်ႇၵျွၵ်ႉၵူႇ ၸႄႈဝဵင်းလွၵ်ႉၸွၵ်ႇ ၸႄႈဝဵင်းၼွင်ၶဵဝ် ႁူမ်ႈပႃးထႅင်ႈ ၸႄႈဝဵင်းၵျွၵ်ႉမႄးလႄႈ ၵူၼ်းမိူင်းဢၼ်ယူႇသဝ်းၸွမ်းပိုၼ်ႉတီႈ ၼႂ်းၵႄႈၵၢင်မိူင်းတႆးပွတ်းႁွင်ႇလႄႈ ပွတ်းၸၢၼ်းၸိူဝ်းၼၼ်ႉၼႆၵေႃႈ လႆႈႁပ်ႉႁူႉၸွမ်းၽႅၼ်ႇလိၼ်ဝႆ ပွၵ်ႈၵမ်းၼႆႉမိူၼ်ၵၼ် ၼႆၶႃႈ။ ၼႂ်းဝၼ်းလဵဝ်ၵၼ်ၼၼ်ႉၵူၺ်းၼင်ႇၵဝ်ႇ ယၢမ်းၵၢင်ဝၼ်း 11 မူင်းပၢႆ 26 မိၼိတ်ႉပၢႆ 2 ၸႅၵ်ႉၵၢၼ်ႉၼၼ်ႉ ၽႅၼ်ႇလိၼ်ဝႆ တီႈဝဵင်းၸေႇတုၵ်ႉတရႃႇ တိူင်းမၵူၺ်း ႁႅင်းသၼ်ႇဝႆ ၸၼ်ႉဢွၼ်ႇဢွၼ်ႇ 3.9 ရိၵ်ႉတႃႇ တၢင်းလိုၵ်ႉလူင်းတႂ်ႈလိၼ် 21 ၵီႇလူဝ်ႇမီႇတႃႇ ၽၢႆႇတၢင်းၸဵင်ႇႁွင်ႇဝၼ်းတူၵ်း ဝဵင်းၸေႇတုၵ်ႉတရႃႇ ယၢၼ်ၵႆၵၼ်တင်းဝဵင်းမွၵ်ႇ 27 လၵ်း ၼႆၶႃႈ။ မိူဝ်ႈၼႂ်းဝၼ်းထီႉ 18 လိူၼ်ထူၼ်ႈ 7 ၼႂ်းဝၼ်းလိူၼ် 8 လွင်ႈ 14 ၶမ်ႈ ယၢမ်းၵၢင်ၶိုၼ်းၼၼ်ႉသမ်ႉ ၽႅၼ်ႇလိၼ်ဝႆ တီႈဝဵင်းပလႅတ်ႉဝႃႉလႄႈ ဝဵင်းၽလၢမ်း မိူင်းၶျၢင်း ႁႅင်းသၼ်ႇဝႆ ၸၼ်ႉဢွၼ်ႇဢွၼ်ႇ 3.4 လႄႈ 3.5 ရိၵ်ႉတႃႇ တၢင်းလိုၵ်ႉလူင်းတႂ်ႈလိၼ် 10 ၵီႇလူဝ်ႇမီႇတႃႇလႄႈ 14 ၵီႇလူဝ်ႇမီႇတႃႇ ဝႃႈၼႆ။ ၸူဝ်ႈၽွင်းယၢမ်းၼႆႉၵူၺ်းၼင်ႇၵဝ်ႇ တီႈၼႂ်းပၢင်ႇလၢႆႇဢၼ်ႇတႃႇမၼ်း ဢၼ်မၢၼ်ႈၶဝ်ႁွင်ႉဝႃႈ ပၢင်ႇလၢႆႇၵပ်ႉပလီႇ ႁိမ်းမိူင်းႁူမ်ႈတုမ်ၼၼ်ႉၼႆၵေႃႈ မီးၽႅၼ်ႇလိၼ်ဝႆၵႂႃႇႁူၵ်းပွၵ်ႈ ႁႅင်းသၼ်ႇဝႆ ၸၼ်ႉပၢၼ်ၵၢင် ထိုင်ၸၼ်ႉႁႅင်းဢိတ်းဢိတ်း ယူႇၼႂ်းၵႄႈၵၢင် 4.7 ရိၵ်ႉတႃႇ ထိုင် 6.1 ရိၵ်ႉတႃႇ ၼႆၶႃႈ။ ယွၼ်ႉပိူဝ်ႈၸူဝ်ႈၽွင်းယၢမ်းၼႆႉ ၵႆႉမီးၽႅၼ်ႇလိၼ်ဝႆၼႆလႄႈ ယူႇတီႈၽူႈလူင်ႉလႅၼ်ႇ ၽၢႆႇၼႃႈလိၼ်လႄႈ ၾိင်ႈၾႃႉရႃႇသီႇၶဝ် လႆႈပၼ်ၾၢင်ႉ ႁႂ်ႈၵူၼ်းမိူင်း ဢၼ်ယူႇသဝ်းၼႂ်းပိုၼ်ႉတီႈ မီးလွင်ႈတူင်ႉတိုၼ်ႇ ၾၢင်ႉသတိၵၼ်သေယဝ်ႉ ယူႇသဝ်းၵႂႃႇၼႆ လႆႈႁူႉၸွမ်းၶၢဝ်ႇ မီးၼင်ႇၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈသေ မႂ်ႇသုင်ၶႃႈ။